သႃႇသၼႃႇပုတ်ႉထၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ၽႃႇသႃႇ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈ 1387 တူဝ် လိူၼ် 8 လႅမ် လႆႈယူႇ 3 ၶမ်ႈ ပီၶရိတ်ႉ ဝၼ်းထီႉ 13 လိူၼ် 6 ပီ 2025 ၼႂ်းၸၢင်ႈပၢင်ၸၢင်ႈတိုဝ်း ပတိပတ်ႉဝိပသ်သၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢပ်ႈ ဝၢၼ်ႈတႅၼ်ႇဝၢၼ်ႈလွမ်း ဢိူင်ႇမိူင်းလင်း မိူင်းၵဵင်းတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးၸၢင်ႈတိုဝ်းၵမ် ဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ၼႂ်းဝေႇလႃႇၶၢဝ်းယၢမ်း 8 မူင်းၵၢင်ၼႂ်ၸဝ်ႉ တေႃႇထိုင် 10 မူင်း ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ၼႆႉၵေႃႈ တေလႆႈမႃးသပ်းလႅင်း ဢထိပၢႆပၼ် ဢၼ်ႁဝ်းတေလႆႈၼင်ႈၸၢင်ႈ ပတိပတ်ႉပႆၼၼ်ႉ ၼင်ႇႁိုဝ်ႁဝ်းပေႃးတေၶဝ်ႈၸႂ်ၼၼ်ႉ ၼႆႉၵေႃႈ ႁႂ်ႈႁဝ်းတင်ႈၸႂ်တင်ႈၶေႃး ထွမ်ႇ ယဝ်ႉၵေႃႈ ဢဝ်ဢိတ်းဢိတ်း ႁဵတ်းၼမ်ၼမ်။ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃ ဝၢင်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉ ဝၢင်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ် ဝၢင်းဝႆႉၼိူဝ်တၵ်းႁဝ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈ ယႃႇပေယၢၼ်ပွၼ်ႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ၾင်းႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ပတိပတ်ႉၼမ်ၼမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူတီႈၸႂ် တီႈဢၼ်မၼ်းႁူႉၼၼ်ႉ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႇၼၼ်ႉၼႆႉၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်းၼႆႉ ႁၢႆၸႂ်ၶဝ်ႈလိုၵ်ႉလိုၵ်ႉၼႆႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈယဝ်ႉၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ ဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈတၢႆ ၶဝ်ႈပႆလႅဝ်ႉၼႆႉၵေႃႈ ႁဝ်းပိၸႃႇရၼႃႇဝႃႈၵိူတ်ႇ ထႃႈဢွၵ်ႇမႃးလႅဝ်ႉၼႆႉၵေႃႈ ႁဝ်းပိၸႃႇရၼႃႇဝႃႈလပ်း ၵိူတ်ႇလပ်း ၵိူတ်ႇလပ်း မၼ်းၸႂ်ႈၵေႃႈ ၵိူတ်ႇတၢႆ ၵိူတ်ႇတၢႆ ပွင်ႇၼႆႉ ႁဝ်းပိၸႃႇရၼႃႇဝႃႈၵိူတ်ႇ ပေႃးပႅပ်ႇမႃးယဝ်ႉၼႆႉၵေႃႈ ႁဝ်းပိၸႃႇရၼႃႇဝႃႈတၢႆ ၵွပ်ႈပိူဝ်ႈသင်ၼႆၼႆႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ တင်ႈတႄႇႁဝ်းမႃးတႄႇပတိသၼ်ထိ တေႃႇထိုင်မႃးမိူဝ်ႈလဵဝ်ၼႆႉ မၼ်းၵေႃႈၶဝ်ႈဢွၵ်ႇ ၶဝ်ႈဢွၵ်ႇ တိၵ်းတိၵ်းၼၼ်ႉၼႃႇ။ မၼ်းပႆႇၵိုတ်းတိူဝ်ႉ ပေႃးမိူဝ်ႈလႂ်ၵိုတ်းၵေႃႈ ႁူႉဝႃႈမၼ်းတၢႆဢႃႈ။ ပေႃးဝႃႈမၼ်းယင်းတိုၵ်ႉမီးလူမ်းၶဝ်ႈဢွၵ်ႇယူႇၼႆႉ ယင်းပႆႇတၢႆတိူဝ်ႉ ယင်းတိုၵ်ႉမီးယူႇ။ ပေႃးၸိူင်ႉၼၼ် မၼ်းႁဵတ်းၵၢၼ်ယူႇ မိူဝ်ႈလပ်း မိူဝ်ႈၼွၼ်း မိူဝ်ႈပႆ မိူဝ်ႈမႃး မိူဝ်ႈယၢင်ႈ မိူဝ်ႈၵဵဝ်ႇ မိူဝ်ႈၵိၼ် မိူဝ်ႈၵဵဝ်ႇ ၸိူင်ႉၼႆ မၼ်းၵေႃႈႁဵတ်းၵၢၼ်ၶွင်မၼ်းတိၵ်းတိၵ်းၼႃႇ။ ၵူၺ်းၵႃႈ ပေႃးပဵၼ်ဝတ်းပဵၼ်ဢႆမႃးၼႆၵေႃႈ မၼ်းၵေႃႈတေထူၺ်ႈၸႂ်လႆႈလီလီၼၼ်ႉၵူၺ်း။ တႄႇဝႃႈ လူမ်းထူၺ်ႈၸႂ်ၼႆႉ မၼ်းတိုၵ်ႉႁဵတ်းၵၢၼ်ၶွင်မၼ်းယူႇ ၵူႈၶိင်ႇၵူႈဝေႇလႃးၼၼ်ႉၼႃႇ။ ႁဝ်းၼႆႉ မီးလွင်ႈတၢင်းႁၼ်ၽိတ်း မီးလွင်ႈတၢင်းပိၸႃႇရၼႃႇၽိတ်း ႁဝ်းဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ တၢင်းႁၼ်ဢမ်ႇၸွပ်ႇ တၢင်းပိၸႃႇရၼႃႇဢမ်ႇၸွပ်ႇ ဢမ်ႇၸွပ်ႇၼႆႉ ပွင်ႇဝႃႈၽိတ်းၼႆႉ ဢၼ်ၸွပ်ႇၼႆႉ ပွင်ႇဝႃႈၸႂ်ႈၼၼ်ႉၼႃႇ။ ပေႃးဝႃႈႁဝ်းယုမ်ႇဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁဝ်းဢုပ်ႇပိူင်ႇလႆႈ ႁဝ်းဝၢင်းၶပ်းလႆႈ ပဵၼ်ၶွင်ႁဝ်းတႄႉၼႆႉ ဢၼ်ၼႆႉ မၼ်းပဵၼ်တၢင်းႁၼ်ၽိတ်း။ တၢင်းပိၸႃႇရၼႃႇၽိတ်းၼၼ်ႉၼႆႉၵေႃႈ ႁဝ်းၵေႃႈပိၸႃႇရၼႃႇပႆၵႂႃႇဝႃႈၵႂႃႇပဵၼ်ၼႃႇ။ မိူၼ်ၼင်ႇႁဝ်းဝႃႈပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးၸိူင်ႉၼၼ် တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်း ပေႃးမၼ်းပဵၼ်ၶွင်ႁဝ်းတႄႉ။ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈတူၺ်း ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ပေႃးမၼ်းဢုပ်ႇပိူင်ႇလႆႈ ပေႃးမၼ်းဝၢင်းၶပ်းလႆႈ။ ထႃႈဝႃႈၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူဝ်မၼ်းတေတၢႆၼၼ်ႉၼႃႇ။ ပေႃးဢွၵ်ႇယဝ်ႉ မၼ်းၶဝ်ႈၶိုၼ်းၼႆၵေႃႈ ႁူဝ်တေတၢႆၼၼ်ႉၼႃႇ။ ထႃႈဝႃႈပွင်ယဝ်ႉၼႆ မၼ်းပႅပ်ႇၼႆၵေႃႈ ႁူဝ်တေတၢႆၼၼ်ႉၼႃႇ။ ပေႃးၸိူင်ႉၼၼ် ၸင်ႇဝႃႈႁႂ်ႈၵိူတ်ႇ ႁႂ်ႈႁဝ်းပိၸႃႇရၼႃႇ ဝူၼ်ႉဝႃႈ ၵိူတ်ႇတၢႆ ၵိူတ်ႇတၢႆ ဢၼ်ဝႃႈၼၼ်ႉ။ လိူဝ်သေၵိူတ်ႇတၢႆၼႆႉ မၼ်းမီးသင်တင်းမူတ်းၼႃႇ။ တၢင်းၼႃႈၼႆႉ လိူဝ်သေတၢင်းတၢႆၼႆႉ မၼ်းမီး တၢင်းၸိူဝ်ႉတၢင်းလွင်ႈၼႃႇ။ မၢၼ်ႇလႄႈ ဢၼ်တၢႆၼႆႉ မၼ်းမီးဢႃႈ။ ဢၼ်မၼ်ႈၵိုမ်းလိူဝ်ပိူၼ်ႈၼၼ်ႉၵေႃႈ တိုၼ်းလွင်ႈတၢႆၼၼ်ႉၼႃႇ။ လွင်ႈတၢင်းၵိူတ်ႇၵေႃႈ ဢမ်ႇမၼ်ႈၵိုမ်း၊ လွင်ႈတၢင်းထဝ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ လွင်ႈတၢင်းၸဵပ်းမႆႈၶႆႈၼၢဝ်ၵေႃႈ ဢမ်ႇမၼ်ႈၵိုမ်း။ ၵူၺ်းၵႃႈ လွင်ႈတၢင်းတၢႆၼႆႉ တိုၼ်းမၼ်ႈၵိုမ်းဢႃႈ။ ၵေႃႉလႂ်ၵေႃႈ တေလႆႈတၢႆသဵင်ႈသဵင်ႈဢႃႈ။ ၵူၺ်းၵႃႈ တၢႆယဝ်ႉၵိူတ်ႇၵေႃႈမီး၊ တၢႆယဝ်ႉဢမ်ႇၵိူတ်ႇၵေႃႈမီးၼၼ်ႉၼႃႇ။ မၼ်းမီးယူႇ လၢႆပုၵ်ႉၵလၼႃႇ။ ၵူဝ်တၢႆၵေႃႈမီး၊ ဢမ်ႇၵူဝ်တၢႆၵေႃႈမီးၼၼ်ႉၼႃႇ။ ၵူဝ်တၢႆၵေႃႈလူႇလူႇ၊ ဢမ်ႇၵူဝ်တၢႆၵေႃႈလူႇလူႇၼၼ်ႉၼႃႇ။ ၼႂ်းပုထုၸၼႃႇၼၼ်ႉ တေလႆႈတၢႆတိၵ်းတိၵ်း၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ႁဵတ်းပွၵ်ႈၼၼ်ႉၼႃႇ၊ တေလႆႈတၢႆယူႇတိၵ်းတိၵ်းဢႃႈ။ ၵိူတ်ႇယဝ်ႉ တေလႆႈတၢႆ၊ ဢမ်ႇမီးၽႂ်လွတ်ႈလႆႈ။ ၽြႃးဢရႁၼ်ႇၶဝ်ၵေႃႈ တေလႆႈတၢႆဢႃႈ။ ၵူၺ်းၵႃႈ ၽြႃးဢရႁၼ်ႇၼၼ်ႉ ပိူၼ်ႈတၢႆယဝ်ႉ ပိူၼ်ႈၵိူတ်ႇဢႃႈ။ ၽြႃးပုတ်ႉထၸဝ်ႈၶဝ်ၼၼ်ႉ ပိူၼ်ႈတၢႆယဝ်ႉၵေႃႈ ပိူၼ်ႈၵိူတ်ႇဢႃႈ၊ ပိူၼ်ႈႁွင်ႉဝႃႈ ၼိပ်ႉပၢၼ်ႇၼၼ်ႉၼႃႇ။ ၼိပ်ႉပၢၼ်ႇၼၼ်ႉ ပေႃးလႃႉၶၼ်ႇထႃႇၼႆႉ ပေႃးႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇဝႃႈ။ ပေႃးဝႃႈ တတ်းပႅတ်ႈၵိလေႇသဵင်ႈ 500 လႆႈၼၼ်ႉ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇဝႃႈ။ ၼိပ်ႉပၢၼ်ႇၼႆႉ မၼ်းမီးသွင်ပရၵၢၼ်ၼႃႇ။ မိူဝ်ႈယင်းပႆႇတၢႆတိူဝ်ႉ ၵိလေႇသႃႇၼၼ်ႉ မၼ်းတၢႆဢွၼ်တၢင်းၼၼ်ႉၼႃႇ၊ ဢၼ်ၼၼ်ႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇဝႃႈ။ ထႃႈဝႃႈတၢႆဝႆႉလႅဝ်း လပ်းၶၼ်ႇထႃႇပႆလႅဝ်းၼႆၵေႃႈ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ မိူၼ်ၼင်ႇ ၽြႃးပုတ်ႉထၸဝ်ႈၶဝ် ၵူႈသူသူ ၵူႈတွၼ်ႈတွၼ်ႈၼၼ်ႉၵေႃႈ လႆႈဢဝ်ပရိၼိပ်ႉပၢၼ်ႇပႆၼမ် လိူဝ်သေၼမ်ႉမႁႃႇသမုတ်ႉ မဵတ်ႉႁိၼ်မဵတ်ႉသၢႆး ဢၼ်ယူႇၼႂ်းၼမ်ႉမႁႃႇသမုတ်ႉၼၼ်ႉ ၼမ်လိူဝ်သေၼၼ်ႉထႅင်ႈဝႃႈ ဢၼ်လႆႈပရိၼိပ်ႉပၢၼ်ႇပႆၼၼ်ႉ။ ယႃႇ ၵူၺ်းၵႃႈ ၼမ်တၢၼ်ႇႁိုဝ် ပဵၼ်ၸိူင်ႉၼၼ်တႄႉၵေႃႈ ယင်းတိုၵ်ႉၼမ်ယူႇဝႃႈ ဢၼ်ယင်းႁွင်ႉႁပ်ႉ သႃႇဝၵ ႁွင်ႉႁပ်ႉ ၽြႃးပုတ်ႉထၸဝ်ႈၶဝ် ၵူႈသူသူ ၽြႃးၸေႇၵပုတ်ႉထၶဝ်ၸဝ်ႈ ၽြႃးဢရႁၼ်ႇ မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ၽြႃးဢရိယႃႇၶဝ်ၸဝ်ႈတင်းသဵင်ႈၼၼ်ႉ ယႃႇပေၵူဝ်ဝႃႈ မၼ်းဢမ်ႇမီးတီႈယူႇဝႃႈ။ ပရိၼိပ်ႉပၢၼ်ႇၼမ်ပႆတၢၼ်ႇၼၼ်ႉၼႆၵေႃႈ ယင်းတိုၵ်ႉမီးတီႈယူႇၼမ်ယူႇဝႃႈ။ ဢၼ်ၼၼ်ႉ ၽြႃးပုတ်ႉထၸဝ်ႈ ပၸ်ႉၸေႇၵ ၽြႃးပုတ်ႉထၸဝ်ႈၶဝ် မႁႃႇသႃႇဝၵၶဝ် ဢၵ်ႉၵရသႃႇဝၵၶဝ် ပၵတိသႃႇဝၵၶဝ်ၼၼ်ႉ ဢၼ်ၼၼ်ႉ ပေႃးဝႃႈတၢႆယဝ်ႉၵေႃႈ ဢမ်ႇၵိူတ်ႇဢႃႈ။ ပေႃးလႆႈၸႂ်ဢရထၽွၼ်းၵၼ်ၵေႃႈ ပေႃးဝႃႈပႆႁွတ်ႈထိုင်ၽြႃးၼိပ်ႉပၢၼ်ႇၼၼ်ႉၵေႃႈ မိူၼ်ၵၼ်မူတ်းဢႃႈ။ လႆႈၸႂ်ဢၼ်လဵဝ်ၵၼ်ၼႃႇ ၽြႃးဢရႁၼ်ႇၶဝ် ၵူႈၸဝ်ႈ ပၸ်ႉၸေႇၵပုတ်ႉထၶဝ် ၵူႈၸဝ်ႈ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ လႆႈၸႂ်ဢမ်ႇတၢႆမိူၼ်ၵၼ်မူတ်းဢႃႈ။ ဢၼ်ၼၼ်ႉ တၢႆယဝ်ႉၵေႃႈ ဢမ်ႇၵိူတ်ႇဝႃႈၼၼ်ႉ ဢမ်ႇတိုၼ်းၵူဝ်တၢႆဢႃႈဝႃႈ။ ၵွပ်ႈပိူဝ်ႈၽိုၵ်းတၢႆဝႆႉယဝ်ႉၼႃႇ မၼ်းတၢႆထႅင်ႈဢေႃႈၼႃႇ။ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးၼႆႉ ပဵၼ်သင်ၼႆ ဢဝ်တင်ႈတႄႇၽြႃးသေႃးတႃႇပၼ်ႇ တေႃႇထိုင်ၽြႃးသၵိတႃႇၶၢမ်ႇ ယဝ်ႉၵေႃႈ ၽြႃးဢၼႃႇၶႃႇမီႇဝႃႈ။ ၽြႃးသေႃးတႃႇပၼ်ႇၼၼ်ႉ ၵူဝ်တၢႆၽွင်ႈ ဢမ်ႇၵူဝ်တၢႆၽွင်ႈဝႃႈ။ ၵူဝ်တၢႆဢၼ်ဝႃႈၼၼ်ႉ ထႅင်ႈၸဵတ်းပွၵ်ႈဢႃႈ မၼ်းတေလႆႈတၢႆ။ ပေႃးဝၼ်းလူႉပဵၼ်ၽြႃးသေႃးတႃႇပၼ်ႇယဝ်ႉ ပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽွၼ်ယဝ်ႉၼႆၵေႃႈ ထႅင်ႈၸဵတ်းၸၢတ်ႈၵေႃႈ ဢဝ်ပရိၼိပ်ႉပၢၼ်ႇ ပဵၼ်ၽြႃးဢရႁၼ်ႇ ဢဝ်ပရိၼိပ်ႉပၢၼ်ႇပႆ။ ၵေႃႉထီႉသွင်မႃးၼႆႉ ၽြႃးသၵိတႃႇၶၢမ်ႇၼၼ်ႉ ဢၼ်ၼၼ်ႉၵေႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ဢၼ်ၵူဝ်တၢႆၼႆႉ တေလႆႈတၢႆထႅင်ႈသၢမ်ပွၵ်ႈဝႃႈ။ ပေႃးသၢမ်ပွၵ်ႈယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇၼႃႇ ပဵၼ်ၽြႃးဢရႁၼ်ႇၼႆႉ ၶဝ်ႈသူႇၼိပ်ႉပၢၼ်ႇပႆဢႃႈ။ ၵွပ်ႈပိူဝ်ႈၼၼ် ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၽြႃးဢၼႃႇၶႃႇမီႇၼၼ်ႉ တေလႆႈတၢႆထႅင်ႈပွၵ်ႈၼိုင်ႈဝႃႈ။ ပေႃးတၢႆၼႂ်းမိူင်းၶူင်းၵၢင်ယဝ်ႉၵေႃႈ ပႆၽုတ်းတီႈမိူင်းသုတ်ႉထဝႃႇသ ႁႃႈပုင်ႇၼၼ်ႉၼႃႇ၊ သုတ်ႉတသႃႇ သုတ်ႉတသီႇ ဢတပႃႇ ဢဝိႁႃႇ ဢႃႇၵႃႇၼိထႃႇၼၼ်ႉၼႃႇ၊ ၼႂ်းႁွင်ႈသုတ်ႉထဝႃႇတင်းႁႃႈၼၼ်ႉၼႃႇ ၸၼ်ႉၽွမ်ႉပုၼ်ႉၼႃႇ။ ဢၼ်ၼၼ်ႉ ပေႃးလႆႈတၢႆၼႆၵေႃႈ ပေႃးတၢႆတီႈမိူင်းၽွမ်ႉယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇၼႃႇ။ ဢၼ်ၼႆႉ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူၼ်းႁဝ်းၼႆႉၵေႃႈ သမ်ႉမီးသွင်မဵဝ်းၼင်ႇၵဝ်ႇ၊ ဢၼ်ၵူဝ်တၢႆၵေႃႈမီး ဢၼ်ၵူဝ်တၢႆၵေႃႈ သမ်ႉမီးၼင်ႇၵဝ်ႇဢႃႈ။ ၵူၺ်းၵႃႈ ဢၼ်ၵူဝ်တၢႆၵေႃႈ ဢၼ်ၵူဝ်တၢႆ ဢၼ်ဝႃႈၼၼ်ႉ ပေႃးပဵၼ်ယေႃးၵႃႇ ပေႃးပဵၼ်သင်မႃး ပေႃးၸဵပ်း ပေႃးမႆႈ ပေႃးၶႆႈ ပေႃးၼၢဝ်မႃးၵေႃႈ ပေႃးမီးလုၵ်ႈၼမ် မီးလၢၼ်ၼမ် မီးပီႈမီးၼွင်ႉ မီးငိုၼ်းမီးၶမ်းၼမ် ၼင်ႇႁိုဝ်မၼ်းတေႁၢႆ ပေႃးပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တီႈၼႆႈ ပိူၼ်ႈဝႃႈ လီၵႂႃႇပႆႁႃယႃႈၼၼ်ႉၼႃႇ။ ၵမ်းတွင်ႉၸဵပ်း ၵမ်းႁူဝ်ၸဵပ်း ၵမ်းဢႅဝ်ၶိုၼ်ႈ ၵွပ်ႈပိူဝ်ႈၵူဝ်တၢႆဝႃႈၼၼ်ႉ ဢမ်ႇၶႂ်ႈတၢႆငၢႆႈငၢႆႈဝႃႈ။ ပေႃးမီးငိုၼ်းၼမ်မႃးယဝ်ႉ မီးလုၵ်ႈမီးလၢင်းၼမ်မႃးယဝ်ႉ မီးဝၢၼ်ႈမီးမိူင်းၼမ်မႃးယဝ်ႉ မီးလူတ်ႉမီးၵႃးၼမ်မႃးယဝ်ႉၵေႃႈ ဢမ်ႇၶႂ်ႈတၢႆၼၼ်ႉၼႃႇ။ ပဵၼ်သင်မႃးဢိတ်းဢိတ်းၵေႃႈ ဢမ်ႇပႆႇၶႂ်ႈတၢႆလိူဝ်ၼၼ်ႉၼႃႇ။ ဢၼ်ၼၼ်ႉ ၵူဝ်တၢႆဝႃႈ။ မၢင်ၵေႃႉသမ်ႉ ဢမ်ႇၵူဝ်တၢႆဝႃႈ၊ ဢမ်ႇၵူဝ်တၢႆ ပဵၼ်ၸိူင်ႉႁိုဝ်၊ ပဵၼ်ၶွၼ်ႈပႅတ်ႉၶွၼ်ႈၵႆႇဝႃႈ။ မိူၼ်ၼင်ႇၶွၼ်ႈၵႆႇၼၼ်ႉဝႃႈ။ ၸဝ်ႈမၼ်းတိုၼ်ႇၸဝ်ႉမႃးၼႆႉ ပိူၼ်ႈဢဝ် ၵႆထႅင်ႈတူဝ်ၼၼ်ႉၼႃႇ ပိူၼ်ႈဢဝ်ၽႃႈမိတ်ႈထိူဝ်ၶေႃးယူႇဢႃႈ။ ထႅင်ႈတူဝ်ၼိုင်ႈသမ်ႉ တိုၵ်ႉၶၼ်ယူႇဢႃႈ၊ မၼ်းတေလႆႈတၢႆၵေႃႈ မၼ်းဢမ်ႇႁူႉ တူဝ်ၼၼ်ႉ။ ပိူၼ်ႈၵေႃႈလဵင်ႉမၼ်း ပၼ်မၼ်းလီလီ၊ မၼ်းဢမ်ႇႁူႉဝႃႈ မၼ်းတေလႆႈတၢႆ။ ဢၼ်ယူႇႁႃၸမ်မၼ်း ၸဝ်ႈမၼ်းၼႆႉ တိုၵ်ႉဢဝ်ၽႃႈမိတ်ႈထိူဝ်ၶေႃးတႂ်ႈၵေႃႉမၼ်းယူႇဢႃႈ၊ မၼ်းၵေႃႈယင်းဢမ်ႇႁူႉသင် တိုၵ်ႉၶၼ်ယူႇဢၼ်ၼၼ်ႉ။ ဢၼ်ၼႆႉ ၶွၼ်ၵူဝ်တၢႆဝႃႈ၊ ပိူၼ်ႈႁွင်ႉၶွၼ်ၵႆဝႃႈ။ ၵေႃႈၼႆႉ ၶွၼ်မႅဝ်းဝႃႈ၊ ၶွၼ်မႅဝ်းၼႆႉ ပဵၼ်ၸိူင်ႉၼႆ။ မၼ်းသမ်ႉဢဝ်ၼူမႃး လႅၼ်ႈပႆလႅၼ်ႈမႃး လႅၼ်ႈပႆလႅၼ်ႈမႃး တေႃႇထိုင်ၼူၼၼ်ႉ ပေႃးတၢႆဢႃႈ။ မၼ်းၵေႃႈတေလႆႈတၢႆၵေႃႈ မၼ်းဢမ်ႇႁူႉဢႃႈ၊ မၼ်းယင်းတိုၵ်ႉလႅၼ်ႈဢၼ်တၢႆယူႇၼၼ်ႉ။ ဢၼ်ၼၼ်ႉ ႁွင်ႉဝႃႈပဵၼ်ၶွၼ်မႅဝ်းဢႃႈ။ ၶွၼ်ႁဝ်းပေႃးမႃး တႅၵ်ႇၵၼ်တူၺ်းၼႆႉၵေႃႈ မိူၼ်ၵၼ်ၼႃႇ။ ၽၼ်းပိူၼ်ႈလူႉပိူၼ်ႈတၢႆၼႆႉ ယင်းသမ်ႉတိုၵ်ႉပျေႃႇ တိုၵ်ႉမိူၼ်ႁွင်ႉၽဵင်းႁွင်ႉၵႂၢမ်းမူႇၼၼ်ႉၼႃႇ၊ မိူၼ်ၵႆၶၼ်ၼၼ်ႉၼႃႇ။ မၼ်းၵေႃႈၵႆႉမီးယူႇလူး။ ထၢင်ႇဝႃႈၼိုင်ႈသမ်ႉတၢႆ ထၢင်ႇဝႃႈၼိုင်ႈသမ်ႉႁဵတ်းပွႆးႁဵတ်းလၢမ်းၵေႃႈမီးၼႃႇ။ ႁိူၼ်းလင်ၼိုင်ႈသမ်ႉတၢႆ ႁိူၼ်းလင်ၼိုင်ႈသမ်ႉၵိၼ်ၶႅၵ်ႇၼႆၵေႃႈမီးလူး။ တူၺ်းလူး မိူၼ်ၸိူင်ႉၼၼ်ဝႃႈ ပိူၼ်ႈႁွင်ႉဝႃႈ ၶွၼ်ၵႆဝႃႈၼၼ်။ မၼ်းတေလႆႈတၢႆၵေႃႈ မၼ်းဢမ်ႇႁူႉ မၼ်းယင်းတိုၵ်ႉပျေႃႇပျေႃႇမူၼ်ႈမူၼ်ႈယူႇဝႃႈ။ မၢင်ပွၵ်ႈတိုၵ်ႉတၢႆသမ်ႉ ပျေႃႇပျေႃႇမူၼ်ႈမူၼ်ႈ ႁွင်ႉၽဵင်းႁွင်ႉၵႂၢမ်းၵၼ်ၼႆလႄႈ ၵႃႈၵႃႈၽွၼ်ႉၽွၼ်ႉ ၶၼ်ဢၼ်ၼႆႉ ၶႅၼ်းႁၢႆႉဝႃႈၼၼ်။ မၼ်းပဵၼ်ၶွၼ်ၼႆႉ မၼ်းၵူဝ်တၢႆႁဵတ်းဢိတ်းဝႃႈၼၼ်။ မၼ်းတေလႆႈတၢႆၵေႃႈ မၼ်းဢမ်ႇႁူႉဝႃႈ။ ဢၼ်ၼႆႉၵေႃႈ ၸၢင်ႈမီးဝႃႈ။ မၢင်ၵေႃႉၼႆႉ ပဵၼ်ၶွၼ်ၵူဝ်တၢႆၼႆႉၼႃႇ မိူၼ်ၼင်ႇၵိၼ်ၸၢင်ႈၽဝ်ၶွၼ်ၼႃႇ ၵိၼ်ၸၢင်ႈၽဝ် သွပ်ႇၽဝ်ၶွၼ်ၼႆႉ ႁဝ်းၵေႃႈႁၼ်ၼေႃႈ။ မိူၼ်မိူင်းၵဵင်းမႆႇ ၶၼ်ႁၢႆႉ တူႈၽႃႉ ၵိၼ်ၸၢင်ႈထႅင်ႈၵၼ်။ ပေႃးပိူၼ်ႈမႃးတၢႆယဝ်ႉၼႆ ပိူၼ်ႈၶဝ်ႈမႃးတီႈဝတ်ႉယဝ်ႉၼႆၵေႃႈ တွၵ်ႇၵေႃႉၼႆႉ ၵႃႈႁိုဝ်ၵႃႈႁိုဝ်ၼႆၵေႃႈ ၶဝ်ၵေႃႈၽဝ်ပၼ်ပိူၼ်ႈၼႃႇ။ မၢင်ၵေႃႉ မၼ်းမီးပီႈမီးၼွင်ႉၵေႃႈ တီႈပေႃးၽဝ်ၼႆႉ တွၵ်ႇၶၼိင်ႇၶၼိင်ႇ ၼႆ ၵိၼ်ၸၢင်ႈၽဝ်ၶွၼ်တၢႆၵေႃႈမီးဢႃႈ။ မၼ်းတေလႆႈတၢႆၵေႃႈ မၼ်းပႆႇႁူႉတူဝ်ဢၼ်ၼၼ်ႉ၊ မၼ်းၵေႃႈသမ်ႉပျေႃႇပျေႃႇမူၼ်ႈမူၼ်ႈၼႆလႄႈ တိုၵ်ႉၽဝ်ၵၼ်ယူႇဢႃႈ။ ဢၼ်ၼၼ်ႉ ပွင်ႇဝႃႈ ၶွၼ်ၵူဝ်တၢႆဝႃႈၼၼ်။ ၵေႃႈ ပေႃးၶႅမ်ႉၼေႃႈ ဢၼ်ၵူဝ်တၢႆသွင်ဢၼ်ၼၼ်ႉ၊ ဢၼ်ၵူဝ်တၢႆၼႃႇၵေႃႈ သမ်ႉၶႅမ်ႉ။ ဝၼ်းၼိုင်ႈ ၸဝ်ႈၸဝ်ႈႁဝ်း တေလႆႈတၢႆလူး၊ ဢမ်ႇဝႃႈပဵၼ်ၶုၼ်ႁေႃၶမ်း ဢမ်ႇဝႃႈပဵၼ်ၸဝ်ႈၾႃႉ ဢမ်ႇဝႃႈပဵၼ်ၶုၼ်သိုၵ်းလူင် ဢမ်ႇဝႃႈပဵၼ်ၶုၼ်ဢၼ်ဢုပ်ႇၼႂ်းၵမ်ႇၽႃႇလူင်ၸိူဝ်းၼႆႉ တေႃႈၼင်ႇ တေႇဝဝုတ်ႉ တေႇဝရႃႇ ၽယႃးဢိၼ်း ၽယႃးၽွမ်ႇ ယင်းတေလႆႈတၢႆလူး။ ဢၼ်ႁဝ်းတႄႉ ဢမ်ႇၶလႃႇသင်ဢႃႈ။ ဢၼ်ယႃတီႈၼႆႈ ပိူၼ်ႈဝႃႈလီၼႆၵေႃႈ ဢႅဝ်ႇ ပေႃးၸွတ်ႇမူတ်းဝႃႈ ဝၢၼ်ႈၼႆႉမိူင်းၼႆႉၵေႃႈ ယႃဢမ်ႇတၢႆၼႆ ၽႂ်ၶႂ်ႈလႆႈဝႃႈ ၽႂ်ၵေႃႈၶႂ်ႈလႆႈဝႃႈ။ ၵူၺ်းၵႃႈ ႁႃၸိူင်ႉႁိုဝ်ၵေႃႈ ဢမ်ႇလႆႈပွၵ်ႈ ဢမ်ႇထိုင်ပွၵ်ႈဝႃႈ။ ၵူၺ်းၵႃႈ ယႃဢမ်ႇတၢႆၼႆႉ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ မီး ယႃဢမ်ႇတၢႆၼႆႉ ပိူၼ်ႈႁွင်ႉ ဢမတထၢတ်ႈၼၼ်ႉ။ ယႃဢမ်ႇတၢႆၼႆႉ ပဵၼ်ယႃဢၼတ်ႉတဝႃႈ တွင်းဝႆႉလီ။ ဢၼ်ႁဵတ်းႁႂ်ႈႁဝ်းတၢႆၼႆႉ ပဵၼ်ဢတ်ႉတဝႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆတႄႉၵေႃႈ ပဵၼ်လႆႈယႃဢမ်ႇတၢႆဝႃႈၼၼ်။ တေလႆႈတၢႆထႅင်ႈၵေႃႈ ၸဵတ်းပွၵ်ႈၵေႃႈ ဢမ်ႇတၢႆထႅင်ႈဢႃႈ။ ပေႃးႁဝ်းပွင်ႇၸႂ် ဢၼတ်ႉတၼၼ်ႉ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်တိတ်း ၸႂ်ၸပ်း ၸႂ်ပဵၼ် သေလၢႆသင်ဢႃႈ။ ၸုၼ်ႉၽႃႈဝၢင်းလႆႈသဵင်ႈသဵင်ႈ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼၼ်ႉၵေႃႈ ပိူဝ်ႈႁဝ်းၸႂ်တိတ်းဢႃႈ။ ပေႃးႁဝ်းၸမ်တေတၢႆမႃးၼႆႁႃႉ မၼ်းၵႆႉမီးလူး။ ပေႃးႁဝ်းၸမ်တေတၢႆမႃးၼႆႉ လုၵ်ႈၵေႃႈ ဢမ်ႇပႆႇပေႉတူဝ်တိူဝ်း ယင်းပႆႇၽၢတ်ႇၶဝ် ဢမ်ႇၶႂ်ႈပႆတီႈၼႆႈဢႃႈ။ ပေႃးတၢႆမႃးၼႆႉ တေမႃးၵိူတ်ႇၶိုၼ်ႈတီႈသူၵႄႈဢႃႈ ဢမ်ႇပႆႇၵိူတ်ႇတီႈၼႆႈဢႃႈၼႆ ႁဝ်းၵႆႉလၢတ်ႈၵႆႉဢူႈၵၼ်ၼၼ်ႉၼႃႇ ၵႆႉဝႃႈၵၼ်ၼႃႇ ဢမ်ႇပႆတီႈၼႆႈ တေမႃးၵိူတ်ႇၶိုၼ်ႈဢႃႈ။ ၵေႃႈၼႆ ပေႃးၸႂ်တိတ်းလုၵ်ႈ ၸႂ်တိတ်းလၢၼ်မႃးယဝ်ႉၼႆ လုၵ်ႈႁဝ်းဢမ်ႇပႆႇမီးၽူဝ်တိူဝ်းၼႃႇ ဢမ်ႇပႆႇမီးမေးတိူဝ်းလူး တေပႆၵိူတ်ႇတီႈၼႆႈ။ ဢသၢၵ်ႈ ပေႃးႁဝ်းတၢႆပႆယဝ်ႉသမ်ႉ ႁဵတ်းပႆႁဵတ်းမႃး လဵင်ႉမႃလဵင်ႉမႅဝ်း ပႆလၼ်ႇၶဝ်ႈတွင်ႉမႃတွင်ႉမႅဝ်း ပႅတ်ႈယဝ်ႉ။ ၵွပ်ႈပိူဝ်ႈလုၵ်ႈႁဝ်းဢမ်ႇပႆႇမီးၽူဝ်မီးမေးတိူဝ်းလူး။ ၸႂ်တိတ်းၼႃႈၵေႃႈ မိူၼ်ၵၼ်ၸိူင်ႉၼႆ။ ဢေႃႈ ၼႃႈၵေႃႈဢမ်ႇပႆႇယဝ်ႉတိူဝ်းၼႆႉ ပေႃးၵေႃႈဢမ်ႇတူၺ်းၼႆ ပိူၼ်ႈပဵၼ်လႆႈၼႆႉ။ ယူႇယူႇလႄႈ ၸႂ်တိတ်းၼႃႈလႄႈ တၢႆပႆပဵၼ်ၼွၵ်ႈယၢင်း ယူႇၸွမ်းၼႃးၵေႃႈမီး၊ ပႆပဵၼ်ပႃပဵၼ်ႁွႆလႄႈ ယူႇၸွမ်းၼႃးၼႆၵေႃႈမီး၊ ပႆပဵၼ်ဝူင်ႇလႄႈ ယူႇၸွမ်းၼႃးၼႆၵေႃႈမီးဢႃႈ။ ဢၼ်ၼႆႉ မၼ်းမီးဝတ်ႉထုၸိူင်ႉႁိုဝ် မိူဝ်ႈမိူင်းပႃႇရႃႇၼသီႇၼၼ်ႉ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းမီးတူဝ်မီးတူၼ်ယူႇၼၼ်ႉ ၶဝ်မီးၵေႃႉၵၼ်ၼႆႉ ၶဝ်မီးပီႈၼွင်ႉၵၼ်ႁႃႈၵေႃႉဢႃႈ။ ၽူႈယိင်းၼိုင်ႈၵေႃႉဝႃႈ ၽူႈၸၢႆးသီႇၵေႃႉဝႃႈ ၶဝ်သမ်ႉပဵၼ်ၶွၼ်ႈႁဵတ်းၼႃးဝႃႈ။ ၼႂ်းမိူင်းပႃႇရႃႇၼသီႇၼၼ်ႉ ဢွၼ်ၵၼ်ႁဵတ်းၼႃးလႄႈ ယူႇယူႇၼၼ်ႉ ၶဝ်သၢမ်ၵေႃႉပီႈၼွင်ႉ သမ်ႉတၢႆပႅတ်ႈဝႃႈ။ ၵွပ်ႈပိူဝ်ႈႁဵတ်းၼႃး တိုင်းဝၼ်းတိုင်းပီၼႆႉလႄႈ ၵၢၼ်ၵုသူဝ်ႇတၢင်းလီၵေႃႈ ဢမ်ႇႁဵတ်းၼၼ်ႉၼႃႇ၊ တႃႇၼ တၢင်းတၢၼ်းၵေႃႈ ဢမ်ႇႁဵတ်း၊ သိၼ်သီႇလၵေႃႈ ဢမ်ႇမေႃဢဝ်၊ ၽႃႇဝၼႃႇ သမထ ဝိပသ်သၼႃႇၵေႃႈ ၶႅၼ်းၵႆ ဢမ်ႇယၢမ်ႈႁဵတ်းဢီႈပွၵ်ႈဝႃႈ၊ ၵုမ်ႇၵႃႇလူဝ်ႇ ႁဵတ်းႁႆႈႁဵတ်းၼႃး တိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ၶဝ်ၵေႃႈတၢႆပႆဢႃႈ။ ၵေႃႈၼႆႉ ၵေႃႉထူၼ်ႈသွင်ၼၼ်ႉ သမ်ႇမႃႇဝုတ်ႉ ပတိပတ်ႉၼႃႇ ၽႃႇဝၼႃႇလႄႈ ပၼ်ႇလုပဵၼ်ၽြႃးဢရႁၼ်ႇဝႃႈ။ ၵေႃႇထူၼ်ႈသွင်ၼၼ်ႉ ၵႃႈၼႆႉၵေႃႈ ပီသမ်ႉပဵၼ်ၸၢဝ်းၼႃးၼၼ်ႉၼႃႇ ၵူၺ်းၵႃႈၵေႃႈ ယုမ်ႇယမ်ၽြႃးရတၼတႆးလႄႈ ၵမ်းၼႆႉ မီးဝၼ်းၼိုင်ႈ တီႈၼႂ်းၼႃးၶဝ်ၼၼ်ႉ မီးမူတူဝ်ၼိုင်ႈဝႃႈ။ ၵွပ်ႈပိူဝ်ႈသင်ၼႆ ပဵၼ်ၸဝ်ႈၼႃးၼၼ်ႉၼႃႇ ပေႃးတၢႆပႆၵိူတ်ႇပဵၼ်မူ ယူႇၸွမ်းၼႃးၼၼ်ႉဝႃႈ ႁႃၵိၼ်ၶဝ်ႈၵိၼ်သင်ၸွမ်းၼႃးၼၼ်ႉဝႃႈ။ ၵႃႈၼႆႉ သမ်ႉမီးငူးတူဝ်ၼိုင်ႈၵေႃႈ ပဵၼ်ၸိူင်ႉၼၼ်ဝႃႈ ႁႃၵိၼ်ၶဵတ်ႇ ၵိၼ်ၵွၵ်း ၵိၼ်ၶဵတ်ႇ ယူႇၸွမ်းၼႃးၼၼ်ႉဝႃႈ။ ၵွပ်ႈပိူဝ်ႈမၼ်းပဵၼ်ၸဝ်ႈၼႃးၼၼ်ႉၼေႃႈ။ ပေႃးဢီႈသင်မႃးၵိၼ်ၶဝ်ႈမၼ်းၼႆၵေႃႈ ငူးၼႆႉၵေႃႈ ပႆႁႃၵၢပ်ႇဝႃႈ။ ၵေႃႉၼိုင်ႈသမ်ႉပဵၼ်ၼွၵ်ႉဝႃႈ ဢၼ်ၼႆႉၵေႃႈ ပႆယူႇၸွမ်းၼႃးၼၼ်ႉၼႃႇ။ ပႆႁႃၵဵပ်းၵိၼ်ႁွႆၵိၼ်ပႃၸွမ်းၼႃးၼၼ်ႉၼႃႇ ႁႃၵဵပ်းၵိၼ်ၶဝ်ႈၸွမ်းၼႃးၼၼ်ႉၼႃႇ။ ၵႃႈၼႆႉ ယူႇယူႇမႃးၼႆႉ ငူးၼႆႉ သမ်ႉပႆႁၼ်ၼွၵ်ႉဝႃႈ။ ပႆၵိၼ်ၼွၵ်ႉ ပႆၵိၼ်ၼွၵ်ႉၼၼ်ႉပႅတ်ႈဝႃႈ။ ပေႃးဝႃႈၵိၼ်ၼွၵ်ႉၼၼ်ႉပႅတ်ႈယဝ်ႉၼႆ မူသမ်ႉမႃးႁၼ်ငူးဝႃႈ။ မူၼႆႉသမ်ႉၵိၼ်ငူးပႅတ်ႈဝႃႈ။ ၵႃႈၼႆႉ ၶဝ်သမ်ႉပႆႁၼ်ဝႃႈ ဢေႃႈ မူၼႆႉ မၼ်းမႃးယႃႉၵဝ်ႁႆႈၵဝ်ၼႃးၵဝ်လူးၼႆ ဢွၼ်ၵၼ်ႁႃလိုပ်ႈဝႆႉလႄႈ ၶႃႈႁႅမ်မၼ်းၼႆလႄႈ ဢဝ်ႁႅတ်းၼိူဝ်ႉ ႁႅတ်းၼိူဝ်ႉမူဝႆႉလႄႈ မႃးဢဝ်တၢၼ်းပၼ် ၸဝ်ႈၽြႃးရႁၼ်းၼၼ်ႉ ၵေႃႉဢၼ်ပဵၼ်ပီႈဢၢႆႈၶဝ်ၼၼ်ႉ။ ပေႃးဝႃႈမၼ်းႁႃတီႈမႃးၵိၼ်ၼႆႉ မၼ်းႁၼ်ပဵၼ်ၼွင်ႉမၼ်းသဵင်ႈသဵင်ႈဢႃႈလူး။ ဢႃႈလူး ဢၼ်ၼႆႉပဵၼ်ၼွင်ႉၵဝ်လူးၼႆ ၵဝ်ဢမ်ႇၵိၼ်လႆႈ။ ပဵၼ်ပီႈပဵၼ်ၼွင်ႉၵဝ်ဢႃႈ မၼ်းယွမ်းၵိၼ်ဝႃႈ။ မၼ်းဝႃႈပဵၼ်ၼွင်ႉမၼ်းဝႃႈ။ ၶဝ်ၵေႃႈဝႃႈ ဢၼ်ၼႆႉႁႅင်းလႄႈ ၽြႃးၸဝ်ႈၼႆႉၼႆႉ ၸဝ်ႈပႃးၼႆႉၼႆႉ ပဵၼ်ၽြႃးဢရႁၼ်ႇၼႃႇ ႁႅင်းပေႉႁူႉ မၼ်းပဵၼ်ၵႂၢမ်းမဵဝ်းဢၼ်ပိူၼ်ႈႁူႉ ပိူၼ်ႈတေၸၢင်ႈလၢတ်ႈ။ ၶဝ်ၸင်ႇတေဢဝ်ၵႂၢမ်းၼႆႉ ပႆဝႆႈသႃထိုင်ၽြႃးပုတ်ႉထၸဝ်ႈၼၼ်ႉၼႃႇ။ ပုတ်ႉထၸဝ်ႈၵေႃႈ ၸင်ႇတေၶႆႇၼႄၶဝ်ၼၼ်ႉၼႃႇ။ ဢၼ်ႁဝ်းဝႃႈမိူဝ်ႈၸဝ်ႉၼၼ်ႉၼႃႇ ၶဝ်မီးႁႃႈၵေႃႉပီႈၼွင်ႉ ဢၼ်သၢမ်ၵေႃႉၼႆႉၵေႃႈ ပိူဝ်ႈၸႂ်တိတ်းၼႃး ၵမ်းၼႆႉ ၽူၼ်တူၵ်းမႃးၼႆႉ ထိုင်ၶိင်ႇၵတ်းၵေႃႈၵတ်းပူၼ်ႉလူး မိူင်းၵလႃးၼၼ်ႉ ထိုင်ၶိင်ႇမႆႈၵေႃႈမႆႈပူၼ်ႉလူး။ ၶဝ်ၵေႃႈသမ်ႉပဵၼ်ၽႅတ်ႈတီႈလေႃးၵႃႉၼႆႉ တၢႆပႆလႄႈ ၵေႃႉၼိုင်ႈပႆပဵၼ်ငူးယူႇၸွမ်းၼႃး ၵေႃႉၼိုင်ႈပႆပဵၼ်ၼွၵ်ႉယူႇၸွမ်းၼႃးၼၼ်ႉၼႃႇ။ ၵေႃႉၼိုင်ႈသမ်ႉ သမ်ႉပႆပဵၼ်မူဝႆႉလႄႈ ယူႇၸွမ်းၼႃးၼၼ်ႉၼႃႇ။ ၶဝ်သမ်ႉၵိၼ်ၵၼ်ၶိုၼ်းၼႃႇ။ ငူးၼႆႉသမ်ႉၵိၼ်ၼွၵ်ႉၼၼ်ႉၼႃႇ။ ၵမ်းၼႆႉ မူၼႆႉသမ်ႉၵိၼ်ငူးၼၼ်ႉၼႃႇ။ ၵမ်းၼႆႉၵေႃႈ ပီႈဢၢႆႈလူင်ၶဝ်သမ်ႉ ပႆႁႅမ်မူဢေႃႈလႄႈ မႃးႁဵတ်းၸူးၼွင်ႉၸၢႆးမၼ်းၼၼ်ႉၼႃႇ။ ၼႆႉ ဢဝ်မႃးထဝၢႆႁႂ်ႈၼွင်ႉၸၢႆးမၼ်းၼၼ်ႉၼႃႇ။ ပီႈၼွင်ႉၵၼ်သမ်ႉၵိၼ်ၵၼ်ၶိုၼ်းၼၼ်ႉၼႃႇ။ ၽြႃးပုတ်ႉထၸဝ်ႈဝႃႈ ပေႃးဢဝ်တႃၼိူဝ်ႉတူၺ်းတႄႉၵေႃႈ ၸႂ်ႈယူႇဝႃႈ။ ၵူၺ်းၵႃႈ ပေႃးဢဝ်တႃၼႂ်းတူၺ်းၼႆႉ ဢၼ်ၶဝ်သၢမ်ၵေႃႉၼႂ်းမူၼႆႉၼႆႉ မၼ်းမီးယူႇသၢမ်ပီႈၼွင်ႉ ၼႆဝႃႈ။ ပေႃးၸိူင်ႉၼၼ် ၽြႃးပုတ်ႉထၸဝ်ႈၵေႃႈ ဢႃႇမၶၢမ်ႇၼၼ်ႉၼႃႇ။ ပေႃးၸိူင်ႉၼၼ် ဢၼ်ၼႆႉ တီႈမၼ်းယၢမ်ႈပဵၼ်ပီႈပဵၼ်ၼွင်ႉႁဝ်းၼႆႉ မၼ်းမီးၼႆႉ မၼ်းလီၵူဝ်ၼၼ်ႉၼႃႇ။ ပေႃးႁဝ်းမေႃဝႆႉဝၢင်းၸႂ် ၸႂ်တိတ်းၼႃးၼႆႉၼႆႉ တေပႆပဵၼ်သင်ဢႃႈ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉဢႃႈ ၸႂ်တိတ်းသူၼ်ၼႆႉၵေႃႈ မိူၼ်ၼၼ်ၼႃႇ။ ၸႂ်တိတ်းႁေႃတိတ်းႁိူၼ်းႁဝ်း ယူႇယူႇ တၢႆပႆ မၢင်ပွၵ်ႈၵေႃႈ ပႆပဵၼ်ၸွၵ်းႁိူၼ်း၊ မၢင်ပွၵ်ႈၵေႃႈ ပႆပဵၼ် တေႃးၵႄႉၼႆႉ၊ မၢင်ပွၵ်ႈၵေႃႈသမ်ႉ ပေႃးမီးဝူဝ်းမီးၵႂၢႆး ပႆလၢၼ်ႇၶဝ်ႈတွင်ႉဝူဝ်းတွင်ႉၵႂၢႆးၼၼ်ႉ။ ၸႂ်တိတ်းၼႆႉ မၼ်းဢမ်ႇလီၼႃႇ။ ၸႂ်တိတ်းပူၼ်ႉတီႈပူၼ်ႉတၢင်းၵေႃႈ ဢမ်ႇလီ။ ယူႇလၢႆလႄႈ လွင်ႈတၢင်းၸႂ်တိတ်းၼႆႉ မၼ်းပဵၼ်ဢတ်ႉတ ပဵၼ်ဢတ်ႉတၼွၵ်ႈဢႃႈ။ ၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢင်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးပိူၼ်ႈမႃးပၼ်သၽေႃးတြႃးၼၼ်ႉ ဢေႃႈ မိုင်းၵေႃႈလႆႈႁဵတ်းၵၢၼ်လီၵုသူဝ်ႇဝႆႉၼမ်လူးၼႆႉ၊ သၢင်ႈလွင်းၵေႃႈလႆႈဝူတ်ႈလူး၊ တူႉၽႃႉၵေႃႈလႆႈယွင်ႈ လႆႈပဵၼ် လႆႈႁဵတ်းပွႆးဝူတ်ႈ တူႉဝူတ်ႈၽႃႉလူး။ ဢၼ်ၼၼ်ႉၼႃႇ ၶုၵ်းၸႂ်လႆႈၽွင်ႈလူး၊ ၸဵပ်းၸဵပ်း မိုင်းပေႉႁႆႈပေႉႁွင်ႉ ပေႃးဢမ်ႇမေႃၶုၵ်းၸႂ်လႆႈထမ်း ဢမ်ႇမေႃၶုၵ်းၸႂ်လႆႈတၢင်းလီ တီႈၸဝ်ႈၵဝ်ႇႁဵတ်းဝႆႉၼၼ်ႉ သမ်ႉမႃးပၼ်သၽေႃးတြႃးၵၼ်ၼၼ်ႉၼႃႇ ႁဝ်းၵေႃႈယၢမ်ႈႁၼ်ယူႇလူးၼေႃႈ။ မၼ်းၵေႃႈမႃးတဵတ်ႇထမ်းမႁႃဝိပၢၵ်ႈၼႆႉၵေႃႈမီးလူး။ ၶုၵ်းၸႂ်လႆႈၽွင်ႈလူး လႆႈဝူတ်ႈၽႃႉပိၵ်ႈတူႈလူးၼႆဝႃႈ။ ၵမ်းၼႆႉ ပေႃးၶုၵ်းၸႂ်လႆႈယဝ်ႉၼႆၵေႃႈ မိူဝ်ႈႁဝ်းဝူတ်ႈၽႃႉၼၼ်ႉ မူတၢႆယွၼ်ႉႁဝ်းလၢႆတူဝ်ၵေႃႈဢမ်ႇႁူႉ၊ ၵႆႇတၢႆယွၼ်ႉႁဝ်းလၢႆတူဝ်ၵေႃႈဢမ်ႇႁူႉ၊ ဝူဝ်းၼၼ်ႉတၢႆယွၼ်ႉႁဝ်းလၢႆတူဝ်ၵေႃႈဢမ်ႇႁူႉ။ လဝ်ႈၼႆႉ သမ်ႉသဵင်ႈၵႃႈႁိုဝ်၊ ပီႇယႃႇသမ်ႉသဵင်ႈၵႃႈႁိုဝ်၊ ယႃႈမႃႉ ယႃႈၽိၼ် ယႃႈဢီးၼႆႉ သဵင်ႈၵႃႈႁိုဝ်ၵေႃႈဢမ်ႇႁူႉၼႃႇ။ မိူဝ်ႈလဵဝ်သမ်ႉၶိုတ်းၵၢပ်ႈလိူဝ်ၼၼ်ႉတင်းဢႃႈ။ ႁဵတ်းပွႆးႁဵတ်းလၢမ်းၼႆႉ ပၼ်လဝ်ႈလၢႆလၢႆၵေႃႈဢမ်ႇလႆႈ လႆႈပၼ်ယႃႈၸွမ်းၼၼ်ႉၼႃႇ။ ၽြႃးပုတ်ႉထၸဝ်ႈသမ်ႉဝႃႈ ပေႃးႁဝ်းတေႁဵတ်းၵၢၼ်လီၼႆႉ ႁႂ်ႈလႆႈဝဵၼ်ႉဢသၢၵ်ႈသၢႆၸႂ်ပိူၼ်ႈဝႃႈ။ ယႃႇပေလဵင်ႉ ယႃႇပေၶႃႈ ယႃႇပေႁႅမ်ဝႃႈ ဢဝ်မၼ်းမီးဝႃႈ ဢဝ်မၼ်းယႃဝႃႈဝႃႈ။ ဢၼ်ပိူၼ်ႈႁဵတ်းဝႆႉၸွမ်းၵၢတ်ႈၵေႃႈ မီးပႃးလိူဝ်။ ပေႃးႁဝ်းၶႂ်ႈႁဵတ်းၵုသူဝ်ႇတၢင်းလီတႄႉ ႁဝ်းယႃႇပေသေလၢႆငိုၼ်း ပေႃးတေႁဵတ်းၵုသူဝ်ႇၼၼ်ႉ။ ႁဝ်းပႆႁႃသိုဝ်ႉၸွမ်းၵၢတ်ႈၸွမ်းသင်ၵေႃႈလႆႈယူႇ၊ ဢမ်ႇၸႂ်ႈလူဝ်ႇလဵင်ႉ ဢမ်ႇၸႂ်ႈလူဝ်ႇၶႃႈပိူၼ်ႈ ၶႃႈဢသၢၵ်ႈသၢႆၸႂ်ပိူၼ်ႈ မၼ်းလီဢႃႈ ပဵၼ်ဢၵုသူဝ်ႇၼၼ်ႉၼႃႇ။ ၵမ်းၼႆႉ ပေႃးပႆၶုၵ်းၸႂ်လႆႈၵၢၼ်ဢၼ်ႁဝ်းလႆႈဝူတ်ႈၽႃႉပိၵ်ႈတူႈၼၼ်ႉ ႁဝ်းသမ်ႉလႆႈၼိပ်ႉၸၢၵ်ႇဢႃႇယုဢသၢၵ်ႈသၢႆၸႂ်ပိူၼ်ႈ။ ဢၼ်ၸႃႉပဵၼ်ၽီမူ ၽီဝူဝ်း ၽီပႅတ်း ၽီၵႆႇ ၽီပႃ ၸိူဝ်းၼႆႉ မႃးတိုတ်ႉဝႆႉဝႃႈ ဢေႃႈ ပေႃးသူဢမ်ႇႁဵတ်းတၢင်း သူဢမ်ႇဝူတ်ႈၽြႃးပိၵ်ႈတူႈၼႆၵေႃႈ ၵဝ်ၵေႃႈဢမ်ႇတၢႆဝႃႈ။ ၵွပ်ႈပိူဝ်ႈဝႃႈ သူဝူတ်ႈၽြႃးပိၵ်ႈတူႈၼႆ ႁဝ်းၵေႃႈလႆႈတၢႆ ၼႆဝႃႈ။ ၶဝ်ၵေႃႈသမ်ႉႁၵ်ႉတူဝ်ၵူဝ်တၢႆဝႃႈ ၶဝ်ၵေႃႈမိူၼ်ၵူၼ်းႁဝ်းသတ်းၼၼ်ႉ တေႁဵတ်းၸိူင်ႉႁိုဝ်လႃႇၼႆ ပေႃးတေဝူၼ်ႉၶုၵ်းၸႂ်လႆႈတၢင်းလီၼႆၵေႃႈ သမ်ႉဢၼ်ၸႃႉပဵၼ်ၽီပႅတ်း ၽီၵႆႇ ၽီမူ ၽီဝူဝ်း ၽီၵႂၢႆး ၸိူဝ်းၼၼ်ႉၼႃႇ မႃးတိုတ်ႉလူး တေႁဵတ်းၸိူင်ႉႁိုဝ်။ ႁဝ်းဝႃႈ ပႃႇၼႃႇတိပႃႇတႃႇၼၼ်ႉ ဢမ်ႇဢဝ်ဢသၢၵ်ႈသၢႆၸႂ်ပိူၼ်ႈၶၢတ်ႇၼၼ်ႉၵေႃႈ ႁဝ်းသမ်ႉႁဵတ်းမူတ်းလူး သမ်ႉမႃးပဵၼ်ၵုသူဝ်ႇၵေႃႈ ဢမ်ႇၸၢင်ႈပဵၼ်လႆႈဝႃႈၼၼ်။ မုသႃႇဝႃႇတႃႇၼႆႉ ႁဝ်းသမ်ႉပႆပႅတ်ႉပႆလႅၼ် မၢင်ပွၵ်ႈပႆပႅတ်ႉပႆလႅၼ် ပီႈၼွင်ႉႁဝ်းၵေႃႈ ၸၢင်ႈမီးလူး။ သူႁဵတ်း ဝူတ်ႈၽြႃးပိၵ်ႈတူႈၼႆႉ သဵင်ႈၵႃႈႁိုဝ်ၼႆႉ ပေႃးသဵင်ႈ 10 ဝႃႈ 20 ၼၼ်ႉၼႃႇၼေႃႈ သဵင်ႈ 100 ဝႃႈ 200 ၼၼ်ႉၼႃႇ ၶႂ်ႈလႆႈငိုၼ်း ႁႂ်ႈပိူၼ်ႈသွင်ႇမႃးလူး ႁႂ်ႈပိူၼ်ႈလႆႈသွင်ႇမႃးၼမ်ဢိတ်းၼိုင်ႈၼႃႇ။ ဢၼ်ၼႆႉၵေႃႈ ပဵၼ်မုသႃႇဝႃႇတႃႇၼၼ်ႉၼႃႇ။ တၢင်းလီတီႈႁဝ်းဝႃႈ ႁဝ်းႁဵတ်းယူႇ ၵူၺ်းၵႃႈ မၼ်းသမ်ႉပႅတ်ႉၼၼ်ႉၼႃႇ။ သုရႃႇမေႇရယမၸ်ႉၸပမႃႇၼႆႉ သုရႃႇပွင်ႇ ႁဝ်းသမ်ႉလဵင်ႉလဝ်ႈမဝ်းယႃႈ လဵင်ႉလဝ်ႈ လဵင်ႉပီႇယႃႇ ၸိူဝ်းၼႆႉ လဵင်ႉဢၼ်ယႃႈမဝ်းၵမ်ၼႆႉၼႃႇ ၽွင်ႈဝႃႈ ယႃႈမႃႉ ယႃႈမဝ်း ယႃႈၽိၼ်ႇ ၸိူဝ်းၼႆႉ ယႃႈဢီႈ ယႃႈသင် ၸိူဝ်းၼႆႉ ယႃႈၶေႈ ၸိူဝ်းၼႆႉ ပေႃးႁဝ်းလဵင်ႉပႆယဝ်ႉၼႆႉ မၼ်းမဝ်း ဢမ်ႇႁူႉသင်ဝႃႈၼႃႇ ပေႃးၵိၼ်ယဝ်ႉၵေႃႈ ဢမ်ႇႁူႉမႄႈၽႂ် ဢမ်ႇႁူႉၽႂ် ပႆဝၢင်းပႆတိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႆၽိတ်းလုၵ်ႈၽိတ်းမေးပိူၼ်ႈထႅင်ႈဢႃႈ ပႆၽိတ်းၽူဝ်ပိူၼ်ႈထႅင်ႈဢႃႈ။ ႁဝ်းသမ်ႉဝႃႈ ႁဝ်းႁဵတ်းတၢင်းလီဝႃႈ ပေႃးမႃးဝူၼ်ႉတူၺ်းၼႆႉ ဢၵုသူဝ်ႇၼႆႉ မၼ်းၵိူတ်ႇၶိုၼ်ႈမႃးမူတ်းယဝ်ႉလူး။ ပေႃးၸိူင်ႉၼၼ် ႁဝ်းတေပိုင်ႈဢိင်သင်လႆႈတႄႉ။ ၵေႃႈၼႆႉ ႁဝ်းပႆဝူတ်ႈၽြႃးပိၵ်ႈတူႈ ယူႇဢမ်ႇထိုင် 3 ဝၼ်း 7 ဝၼ်း ပေႃးသိုၵ်းၵွၼ်ႇၼႃႇ မၼ်းသမ်ႉတေပဵၼ်ၵုသူဝ်ႇၸိုင် ပဵၼ်ၵုသလၼဝုၼ်ဝႃႈၼၼ်။ ဢမ်ႇတၼ်းႁူႉဝႃႈ ၵႂၢမ်းဝႆႈၽြႃးၸဝ်ႈပဵၼ်ၸိူင်ႉႁိုဝ် လွင်ႈသႃႇသၼႃႇၽြႃးပုတ်ႉထၸဝ်ႈႁဝ်းၼႆႉ ပဵၼ်ၸိူင်ႉႁိုဝ် သမ်ႉသိုၵ်ႉသႃႁၢမ်ႈႁဵၼ်းယူႇ ၸရိူဝ်ႇၸရႃႇ ၼမ်ႉထမ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၵေႃႈ ဢမ်ႇႁူႉၼႆႉ မၼ်းတေပဵၼ်ဢၵျူဝ်းဝႃႈၼႃႇ ပဵၼ်တၢင်းဢပျတ်ႈၵူၺ်းဝႃႈ။ ဢၼ်ၼႆႉၵေႃႈ သမ်ႉလီၵူဝ်ၼင်ႇၵဝ်ႇဢႃႈ ၵၢၼ်တၢင်းလီၼႆႉ ပေႃးႁဝ်းဢမ်ႇၶုၵ်းၸႂ်လႆႈ ဢမ်ႇမေႃဝူၼ်ႉ ဢမ်ႇမေႃၸဵၼ်ၸႃး ႁဵတ်းၸွမ်းၼႃႈၸွမ်းတႃ ႁဵတ်းဢဝ်ၸိုဝ်ႈဢဝ်သဵင် ဢမ်ႇၶႂ်ႈလႆႈၵုသူဝ်ႇ ဢမ်ႇႁူႉလွင်ႈဢၵျူဝ်း ငိုၼ်းႁဝ်းသမ်ႉသဵင်ႈၼမ် ၵုသူဝ်ႇမၼ်းသမ်ႉၵႄႇ တၢင်းၵိၼ် တၢင်းပျေႃႇ တၢင်းမူၼ်ႈ သမ်ႉၼမ်လိူဝ်သေတၢင်းႁဵတ်းၼၼ်ႉၼႃႇ။ ၵုသူဝ်ႇၼၼ်ႉ မၼ်းတေလႆႈမွၵ်ႈၵႃႈႁိုဝ်။ လူႇတႄႉလူႇတၢၼ်ႇတူၼ်ႈ သမ်ႉလႆႈ လႆႈတၢၼ်ႇၸိူဝ်ႉၼၼ်ႉၼႃႇ။ ပေႃးႁဝ်းလႅတ်းၼႆႉ ႁဝ်းလူဝ်ႇလူႇတၢၼ်ႇၸိူဝ်ႉ ႁႂ်ႈလႆႈတၢၼ်ႇတူၼ်ႈၼႃႇ မၼ်းၸင်ႇတေပဵၼ်ၵုသလၼဝုၼ်တႄႉတႄႉ။ ဢၼ်ၼႆႉၵေႃႈ သမ်ႉၸၢင်ႈမီးဝႃႈ ၵမ်းၼႆႉ ၶုၵ်းၸႂ်လႆႈလႄႈ မႂ်းလႆႈတၢၼ်ႇၽၵ်းတူၵုင်ႇယႂ်ႇယႂ်ႇဝႆႉလူး လႆႈတၢၼ်ႇသဝ်ဝိႁၢၼ်ယႂ်ႇယႂ်ႇဝႆႉလူး ၶုၵ်းၸႂ်လႆႈဢၼ်ၼၼ်ႉၼႆႉ။ ႁဝ်းတႄႉတၢၼ်ႇ ႁဝ်းတၢၼ်ႇၶွင်ႁဝ်းၵူၺ်းလူး မၢင်ၵေႃႉမၼ်းပဵၼ်ၸိူင်ႉၼၼ်ၼႃႇ တၢၼ်ႇယဝ်ႉၵေႃႈဝႃႈပဵၼ်ၶွင်ၵဝ်တၢၼ်ႇၼၼ်ႉၼႃႇ။ တီႈယူႇၸဝ်ႈၵဝ်ႇၼၼ်ႉ သဝ်ဝိႁၢၼ်ၸဝ်ႈၵဝ်ႇၼၼ်ႉ တႅမ်ႈၸိုဝ်ႈဝႆႉယႂ်ႇယႂ်ႇ ပေႃးပိူၼ်ႈပႆၼွၼ်းၵေႃႈ ဢမ်ႇၸိူၵ်ႈလူး။ မၼ်းၶဵၼ်ဝႆႉ မၼ်းပဵၼ်တီႈယူႇမၼ်းၼၼ်ႉၼႃႇၼေႃႈ သမ်ႉတိတ်း ဢၼ်တီႈယူႇၼၼ်ႉၼႃႇ မၼ်းၵေႃႈၸၢင်ႈမီးဝႃႈ။ ပေႃးပႆၶုၵ်းၸႂ်လႆႈသေၼႃႇ ၼႆၵေႃႈ မိူဝ်ႈမၼ်းယင်းတိုၵ်ႉပဵၼ်တူဝ်ပဵၼ်တူၼ်ယူႇၼႆႉ မၼ်းၵေႃႈပေႃးၶၢင်ဢဝ်ၼႃႇ ဢမ်ႇၶႂ်ႈႁႂ်ႈၽႂ်ယူႇ ဢမ်ႇၶႂ်ႈႁႂ်ႈၽႂ်ၼွၼ်းၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးတၢႆမႃးၼႆႉ သမ်ႉမႃးပဵၼ်ၽဵတ်ႇလႆႈလႄႈ ယူႇဝႆႉတီႈသဝ်ဝိႁၢၼ်ၼၼ်ႉ ယူႇဝႆႉတီႈၶိူဝ်းဝိႁၢၼ်ၼၼ်ႉဝႃႈ။ ပေႃးတၢင်ႇၵေႃႉတၢင်ႇၵူၼ်း ပိူၼ်ႈမႃးၼွၼ်း သမ်ႉပႆႁႃတႅၵ်ႇပိူၼ်ႈၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈႁၼ်ယၢမ်ႈယိၼ်းမႃးၼမ်ၼႃႇ။ ဢၼ်ၼႆႉ တၢင်းလူႇတၢင်းတၢၼ်းၼၼ်ႉ ႁဝ်းမေႃပိၸႃရၼႃလီလီ ႁဝ်းမေႃဝႆႉဝၢင်းၸႂ်လီလီ ၼႆႉၵေႃႈ ပဵၼ်ဢၵုသူဝ်ႇဝႃႈ ထၢင်ႇတီႈၶိုၼ်ႈမိူင်းၽီ မိူင်းသဝၼ် သမ်ႉမႃးပဵၼ်ၽဵတ်ႇပႂ်ႉဝတ်ႉၵေႃႈမီး၊ မႃးပဵၼ်ၽဵတ်ႇပႂ်ႉငိုၼ်းပႂ်ႉၶမ်းၵေႃႈမီးဝႃႈ။ မၢင်ၵေႃႉ မီးငိုၼ်းၼမ်ၼႆႉ ဢဝ်လၵ်ႉၽင်ဝႆႉ ဢမ်ႇၶႂ်ႈႁႂ်ႈပိူၼ်ႈႁူႉပိူၼ်ႈႁၼ်ၼၼ်ႉၼႃႇ ဢဝ်လၵ်ႉၽင်လိၼ် ၽင်ဝႆႉတႂ်ႈတူၼ်ႈမႆႉၸိူဝ်းၼႆႉ။ မိူဝ်ႈတီႈတၢႆမႃး သမ်ႉၸႂ်တိတ်းဝႃႈ ၵူဝ်ပိူၼ်ႈမႃးလၵ်ႉမႃးၸူၼ်ၼႃႇ။ ပေႃးတၢႆပႆ ပႆပဵၼ်ငူးပႂ်ႉၵေႃႈမီးဢႃႈ တူၺ်းလူး။ ပႆပဵၼ်ၽဵတ်ႇပႂ်ႉၵေႃႈမီး။ ၸိူဝ်းၼႆႉၵေႃႈ လီၵူဝ်။ မၼ်းတေႃႇၼင်ႇမိူၼ်ၼင်ႇ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ မၼ်းလႆႈသၢင်ႈၸေႇတိယထၢတ်ႈၼၼ်ႉ 84,000 ဢႃႈ ဢဝ်ထၢတ်ႈတေႃႇၽြႃးပုတ်ႉထၸဝ်ႈႁဝ်းၼၼ်ႉ ၸႅၵ်ႇၽႄမႃးၼႂ်းမိူင်းႁဝ်း ၼႂ်းသုဝၼ်ႇၼၽူႇမိၼႆႉ ႁႂ်ႈလႆႈသၢင်ႈၸေႇတိယၼၼ်ႉ မီးယူႇ 84,000 ၼၼ်ႉ ထိုင်မိူဝ်ႈၸမ်တီႈတၢႆမႃး ၶုၵ်းၸႂ်လႆႈ ဢၼ်ၶွင်လူႇၶွင်တၢၼ်းမၼ်းဝႃႈ ၶုၵ်းၸႂ်လႆႈဝႃႈ ၵူဝ်ပိူၼ်ႈမႃးလၵ်ႉမႃးယႃႉမႃးၸူၼ်ဝႃႈ မၼ်းၸႂ်ဢၼုမေႃးတၼႃႇ မၼ်းၸူမ်းၼႆလႄႈ ၶုၵ်းၸႂ်လႆႈ မၼ်းၸႂ် ၵူဝ်ပိူၼ်ႈမႃးယႃႉမႃးၵဝ်းဝႃႈ။ ပေႃးဝႃႈမၼ်းတၢႆပႆလႅဝ် မႃးပဵၼ်ငူးလိူမ်ႁႂ်ႈပႂ်ႉဝႃႈ တီႈၼႂ်းမိူင်း တီႈဢၼ်မႃးပဵၼ်ၼႆႉ တီႈမိူင်းၵိုင်ဢႃႈ သမ်ႉမႃးတၢႆပႂ်ႉတီႈမိူင်းၵိုင်။ ထၢတ်ႈတေႃႇၽြႃးပုတ်ႉထၸဝ်ႈႁဝ်းၼႆႉ မီးတီႈထၢတ်ႈတေႃႇမိူင်းၵိုင်ဢႃႈ။ ၵမ်းၼႆႉၵေႃႈ ပဵၼ်လုၵ်ႈၸၢႆးမၼ်းၼႆႉ ပဵၼ်ၽြႃးဢရႁၼ်းယူႇမိူင်းသီႁူဝ်ၼၼ်ႉၼႃႇ ၸင်ႇလႆႈၶိုၼ်းႁူႉႁၼ်ၶိုၼ်း ဢၼႃႇၵၢတ်ႈၼၼ်ႉၼႃႇ။ ပွင်ႇမၼ်းပႆယူႇတီႈၼႆႈ မၼ်းသမ်ႉပဵၼ်ၽြႃးဢရႁၼ်းယဝ်ႉလူး ၸင်ႇလႆႈ ဢေႃႈ မႃးပဵၼ်ငူးလိူမ်ၼၼ်ႉၼႆႉ မၼ်းၸင်ႇလႆႈမႃးႁႃ မဵတ်ႉတႃႇလႄႈ သွတ်ႇဢဝ်ပေႃႈမၼ်းပူၼ်ႉပႆမႃးၵဝ်ႇ။ ဢၼ်ၼႆႉၵေႃႈ လီၵူဝ် ဢမ်ႇလိူဝ်သေ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉၼႃႇ ၵေႃႈ ပိူဝ်ႈဢမ်ႇပႆႇလႆႈပတိပတ်ႉၼၼ်ႉၼႃႇ တၢၼ်းတႄႉတၢၼ်းတႄႉယူႇ ၵူၺ်းၵႃႈ ဢမ်ႇလႆႈၸၢင်ႈတိုဝ်းၵမ်တႄႉတႄႉ ဢမ်ႇလႆႈၽႃႇဝၼႃႇတႄႉတႄႉ။ ပေႃးၸၼ်ၼၼ်ႉ တီႈဢၼ်ႁဝ်းလႆႈမႃးၼင်ႈၽႃႇဝၼႃႇၼၼ်ႉ ႁႂ်ႈႁဝ်းပွႆႇၽႃႈဝၢင်းမူတ်းမူတ်းသဵင်ႈသဵင်ႈ ယႃႇပေၸႂ်တိတ်းၸႂ်ၸပ်းၸႂ်ပဵၼ်သင်။ ႁဝ်းၸႂ်တိတ်းဢၼ်လႂ်ၵေႃႈ မၼ်းၸႂ်တိတ်းပဵၼ်ဢၼ်ၼၼ်ႉ။ ၸႂ်တိတ်းလူၺ်ႈလွင်ႈလေႃးၽၼႆႉၵေႃႈ မၼ်းတေပႆပဵၼ်ၽဵတ်ႇ။ ၸႂ်တိတ်းလူၺ်ႈလွင်ႈတေႃးသၼႆႉၵေႃႈ သမ်ႉတေပႆပဵၼ်ဢသုရၵၢႆ တူၵ်းၼႃးလၢႆးၼႆႉၼႃႇ။ ၸႂ်တိတ်းလွင်ႈမႃႇၼၵေႃႈ ပဵၼ်ဢသုရၵၢႆ။ ၸႂ်တိတ်းလူၺ်ႈမေႃးႁ ဢမ်ႇႁူႉၵၢၼ်လီၵၢၼ်လီၼႆႉ လိုမ်းပႅတ်ႈမူတ်းမူတ်း တူဝ်ၸဝ်ႈၵဝ်ႇ လႆႈႁဵတ်းၵၢၼ်ၵုသူဝ်ႇတၢင်းလီဝႆႉၸိူင်ႉႁိုဝ်ၼႆၵေႃႈ လိုမ်းပႅတ်ႈသဵင်ႈသဵင်ႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပႆပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ လီၵူဝ်။ ပေႃးၸၼ်ၼၼ်ႉ ပေႃးႁဝ်းမႃးၼင်ႈၽႃႇဝၼႃႇယဝ်ႉၼႆႉ မိူဝ်ႈဢၼ်ၸႂ်ႁဝ်းတိုၵ်ႉၽွင်ႈတိုင်ႈပိဝ် ဝူၼ်ႉပႆၵႃႇဝႃႇၵႃႇပဵၼ် ဝူၼ်ႉလွင်ႈလုၵ်ႈလွင်ႈလၢင်း ဝူၼ်ႉလွင်ႈႁေႃလွင်ႈႁိူၼ်း ဝူၼ်ႉလွင်ႈႁႆႈလွင်ႈသူၼ် ဝူၼ်ႉလွင်ႈၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉ မၼ်းမီး မၼ်းၸႂ်ႈၶွင်ၵူ ဢမ်ႇၸႂ်ႈၶွင်ႁဝ်း။ ႁဝ်းတၢႆၵေႃႈ ပိူၼ်ႈတေဢမ်ႇပၼ်ႁဝ်းပႆၼင်ႇၵဝ်ႇ၊ မီးငိုၼ်းၶမ်းတဵမ်ႁိူၼ်းၵေႃႈ ဢမ်ႇမီးၽႂ်တေပၼ်ႁဝ်းပႆ။ ဝႆႉႁႂ်ႈလုၵ်ႈလၢၼ်ႁိမ်ၵၼ်၊ ဝႆႉႁႂ်ႈလုၵ်ႈလၢၼ်ၽိတ်းၵၼ်၊ ဝႆႉႁႂ်ႈလုၵ်ႈလၢၼ်ၶႃႈၵၼ် ႁႅမ်ၵၼ်ၵႃႈၼင်ႇၵဝ်ႇ။ မီးငိုၼ်းၶမ်းၼမ်ၵေႃႈ မၼ်းပဵၼ်တီႈဢၼ်ၵတ်းယဵၼ်ၸႂ်တႄႉတႄႉ။ ႁဝ်းမီးႁေႃမီးႁိူၼ်း မီးသင်ၵေႃႈ ဢမ်ႇမီးသင် ပိူၼ်ႈတေပၼ်ႁဝ်းပႆ။ လိူဝ်သေၵွမ်ႈဢၼ်ၼိုင်ႈ တီႈယူႇဢွၼ်ႇဢွၼ်ႇဢၼ်ၼိုင်ႈၼၼ်ႉလႄႈ ပိူၼ်ႈပႆၽဝ်လႄႈ ပႆဝႆႉပၼ်ႁဝ်းၵႃႈၼၼ်ႉၼႃႇ။ ၸွင်ႇဝႃႈ ပေႃးမႃးၸဵၼ်းၸႃးတူၺ်းလီလီ ႁဝ်း မၼ်းၸႂ်ႈၶွင်ႁဝ်းတႄႉၼၼ်ႉၼႃႇ။ တၢင်းၼွၵ်ႈၼၼ်ႉ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ တၢင်းပႆႁဝ်းၼႆႉ မၼ်းတေၶိုၼ်ႈတၢင်းၼိူဝ်ဝႃႈ။ ပေႃးဝႃႈတၢႆပႆယဝ်ႉၵေႃႈ ပႆယူႇမိူင်းသဝၼ်ၸၼ်ႉၽႃႉပုၼ်ႉၼႃႇ။ မိူၼ်ၼင်ႇ ၵူၼ်းမိူင်းသႃႇဝတ်ႉထီႇၶဝ် ဢၼ်မီးယူႇ 45 လၢၼ်ႉ 50 လၢၼ်ႉ 60 လၢၼ်ႉၼၼ်ႉ ပႆယူႇၼႂ်းမိူင်းၸၼ်ႉတုသိတႃၵေႃႈမီး၊ ယူႇၼႂ်းမိူင်းၸၼ်ႉတႃႇဝတိင်ႇသႃႇၵေႃႈမီးဢႃႈ၊ ယူႇၼႂ်းမိူင်းယႃးမႃးပုၼ်ႉၵေႃႈမီး။ ဢၼ်ၼႆႉ ပေႃးႁဝ်းတၢႆပႆ ႁဝ်းတေပႆႁဵတ်းၵေႃႉၶဝ်ဢႃႈ၊ တေပႆႁဵတ်းၵေႃႉၽြႃးဢရိယႃႇၶဝ် ယူႇၼႂ်းမိူင်းသဝၼ် ယင်းတိုၵ်ႉမီးယူႇ မိူဝ်ႈလဵဝ်။ ပေႃးႁဝ်းၵုမ်ႇၵႃႈၸႂ်တိတ်းတႂ်ႈၸိတ်းၼိူဝ်ၼႆႉ မၼ်းတေလူင်းတၢင်းတႂ်ႈဝႃႈ။ ပေႃးႁဝ်းဝူၼ်ႉ ဢေႃႈ မၼ်းၸႂ်ႈၶွင်ၵဝ်လူး၊ မၼ်းပဵၼ်ဢၼတ်ႉတၵူၺ်းလူး၊ ၸႂ်တိတ်းၸႂ်ၸပ်းၸႂ်ပဵၼ်သင်ဢႃႈ၊ ဢမ်ႇမီးသင်ဢႃႈ၊ ၵိူတ်ႇမႃးၵေႃႈၵေႃႉလဵဝ်၊ ပႆၵေႃႈတေပႆၵေႃႉလဵဝ်၊ ၵိူတ်ႇမႃးၵေႃႈ ဢမ်ႇပႃးပီႈပႃးၼွင်ႉ ဢမ်ႇပႃးလုၵ်ႈပႃးလၢၼ် ဢမ်ႇပႃးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢမ်ႇပႃးႁိူၼ်းပႃးႁႆႈပႃးသူၼ်မႃး။ ဢၼ်ၵိူတ်ႇမႃးၼႆႉၵေႃႈ ပိူဝ်ႈၵၢမ်ႇၽႂ်ၵၢမ်ႇမၼ်း မၢင်ပွၵ်ႈ ပေႃႈမႄႈမီးငိုၼ်းမီးၶမ်း ၵႂႃႇပၼ်လုၵ်ႈမႃး သမ်ႉႁၢႆလၢႆမူတ်းၵေႃႈ ပိူဝ်ႈဢၼ်ၼၼ်ႉ မၼ်းပဵၼ်ၵၢမ်ႇလီၶွင်ပေႃႈမႄႈႁဝ်း သမ်ႉၵၢမ်ႇႁဝ်းဢမ်ႇမီးၼၼ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီးဝႃႈ။ မၢင်ပွၵ်ႈ ႁဝ်းၵိူတ်ႇမႃး ပေႃႈမႄႈႁဝ်းတုၵ်ႉၶလမ်ႇပၢၵ်ႇ ပေႃးႁဝ်းမႃးႁဵတ်းႁႃ သမ်ႉမၢၵ်ႈမီးလီပဵၼ်မႃး ဢၼ်ၼႆႉ မၼ်းပဵၼ်ၵၢမ်ႇႁဝ်းဝႃႈ။ ဢၼ်ၼႆႉၵေႃႈ မၼ်းၸၢင်ႈဝႃႈ ပေႃးပဵၼ်ၶွင်ႁဝ်းၼႆ ယူႇတီႈလႂ်ၵေႃႈ မၼ်းႁၢႆပႆတၢင်းလႂ်၊ တူၵ်းၼမ်ႉၵေႃႈ ဢမ်ႇလႆ၊ တူၵ်းၾႆးၵေႃႈ ဢမ်ႇမႆႈၼၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ မၢၵ်ႈမီးလီပဵၼ်ၼႆႉ မၼ်းၸႂ်ႈပဵၼ်ဢယေးယႂ်ႇလမ်ႇလွင်ႈမၼ်း။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်း မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈ၊ မီးႁူလီ တႃလီ မီးၶႃလီ မိုဝ်းလီ၊ ဢၼ်ၼႆႉၵေႃႈ လီယဝ်ႉဢႃႈ။ ပွင်ႇဝႃႈ ပေႃႈမႄႈႁဝ်းလုမ်းလႃးႁဝ်းၵေႃႈ ပဵၼ်ပုၼ်ႈၽွၼ်းပေႃႈမႄႈယဝ်ႉဢႃႈ။ ဢၼ်လီဢၼ်ၽၢၼ် တီႈႁဝ်းလူဝ်ႇမေႃႁဵတ်းမေႃႁႃႁင်းၵူၺ်း၊ ႁဵတ်းဢဝ်ၽႂ်ဢဝ်မၼ်းၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းႁတ်းၸုၼ်ႉၽႃႈဝၢင်းလႆႈၼႆၵေႃႈ ႁဝ်းဢမ်ႇပႆဢႃႈ၊ ဢမ်ႇပႆၸႂ်တိတ်းၸႂ်ၸပ်းၸႂ်ပဵၼ်သင်၊ ဢမ်ႇတၢႆလူၺ်ႈလွင်ႈလေႃးၽ ဢမ်ႇတၢႆလူၺ်ႈလွင်ႈတေႃးသ ဢမ်ႇတၢႆလူၺ်ႈလွင်ႈမေႃးႁ ဢမ်ႇတၢႆလူၺ်ႈလွင်ႈမႃႇၼၼၼ်ႉၼႆၵေႃႈ တၢင်းပႆႁဝ်းၼႆႉ မၼ်းတေၶိုၼ်ႈတၢင်းၼိူဝ်ၵမ်းလဵဝ်ဢႃႈ မၼ်းမႃးၼႃႇ။ ပႆယူႇမိူင်းၽီ မိူင်းသဝၼ်ၸၼ်ႉၽႃႉပုၼ်ႉၼႃႇ။ မီးပဵၼ်ႁူၵ်းၸၼ်ႉၼေႃႈ။ ၸတုမႁႃရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝတ်ႉတိၼႃႇ။ ၼႂ်းႁူၵ်းၸၼ်ႉၼႆႉ ႁဝ်းတေလႆႈပႆဢႃႈ။ ၸၼ်ႉၼိုင်ႈၵေႃႈၸၼ်ႉၼိုင်ႈ။ ပေႃးႁဝ်းမေႃႁူႉၸၵ်းဢၼတ်ႉတၼၼ်ႉ ၵေႃႈၼႆ ပေႃးဝႃႈမၼ်းၸဵပ်းတူဝ် ၸဵပ်းၵူၼ်ႈ ၸဵပ်းၶိုၼ်ႈမႃးတီႈတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႆၵေႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်တႄႉလူးၼႆ။ ပေႃးမၼ်းပဵၼ်ၵဝ်ၼႆၵေႃႈ ယႃႇပေမၼ်းထဝ်ႈ မၼ်းပဵၼ် မၼ်းၵႄႇ မၼ်းတၢႆ၊ ယႃႇပေမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ ႁႂ်ႈမၼ်းသင်လႆႈ။ ႁဝ်းမေႃပွႆႇၽႃႈဝၢင်း ႁႂ်ႈႁဝ်းႁတ်းၸုၼ်ႉတူဝ် ႁႂ်ႈလႆႈၼၼ်ႉၼႆၵေႃႈ ဢၼ်ၼႆႉဢၼတ်ႉတ ႁဝ်းဢမ်ႇၸႂ်တိတ်း ႁဝ်းဢမ်ႇၼိပ်ႉၸၢၵ်ႇတူဝ်ႁဝ်းဢႃႈ။ ႁဝ်းပွႆႇၽႃႈဝၢင်းလႆႈ မၼ်းပဵၼ်တီႈပိုင်ႈတီႈဢိင် ၸူဝ်ႈၵႅပ်ႈၸူဝ်ႈၶၢဝ်း မိူၼ်ၼင်ႇႁိူၼ်းဢႃႈ။ ပေႃးမၼ်းၵဝ်ႈ ၵေႃႈၵႃႈလႆႈယႃႉပႅတ်ႈဢႃႈ၊ ပေႃးမၼ်းလူႉမၼ်းၽင်းၼႆၵေႃႈ ၵႃႈလႆႈယႃႉၵွႆပႅတ်ႈဢႃႈ၊ ၵေႃႈၵႃႈတေလႆႈႁဵတ်းဢၼ်မႂ်ႇဢႃႈ။ ဢမ်ႇဝႃႈတီႈလႂ်ဢႃႈ ႁိူၼ်းႁဝ်း ပေႃးဝႃႈ မူတ်ႉပူၵ်းမူင်ႈမႅင်း မၼ်းသႂ်ႇၵိၼ်မႃးၵေႃႈ မၼ်းၽူဝ်ႉမၼ်းၽင်းမႃးၼႆၵေႃႈ ၵေႃႈၵႃႈတေလႆႈယႃႉပႅတ်ႈၼႆလႄႈ တေလႆႈႁဵတ်းဢၼ်မႂ်ႇၶိုၼ်းၼၼ်ႉၼႃႇ။ ႁဵတ်းဢၼ်မႂ်ႇ သမ်ႉၶႅမ်ႉလိူဝ်ၵဝ်ႇ ဝႆႉၸႂ်သေၼၼ်ႉ။ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉဢႃႈ၊ ႁိူၼ်းၵဝ်ႇၼႆႉ မၼ်းလီယဝ်ႉၵေႃႈ လူဝ်ႇလႆႈပႅတ်ႈဢႃႈ၊ မၼ်းလူဝ်ႇႁႃႁိူၼ်းမႂ်ႇၼၼ်ႉၼႃႇ။ မၼ်းလူဝ်ႇႁႃႁိူၼ်းမႂ်ႇ ဢၼ်ၶႅမ်ႉလိူဝ်ၵဝ်ႇၼၼ်ႉၼႃႇ။ ပေႃးတေဝႃႈတႄႉ မၼ်းၵေႃႈ မၼ်းလူဝ်ႇပဵၼ်ၽဝၸၢတ်ႈ ၵႄႇလိူဝ်ၵဝ်ႇၼၼ်ႉၼႃႇ။ ယႃႇပေၶိုၼ်းႁႂ်ႈယၢမ်ႈလိူဝ်ၵဝ်ႇဢႃႈ မၼ်းပေႃးၶႅမ်ႉ။ ပေႃးၸႂ်တိတ်းၸႂ်ၸပ်းၸႂ်ပဵၼ်ၼႆ ယၢမ်ႈလိူဝ်ၵဝ်ႇဢႃႈ။ ပေႃးမေႃပွႆႇၽႃႈဝၢင်းလႆႈၼႆ ၶႅမ်ႉလိူဝ်ၵဝ်ႇဢႃႈ။ ဢၼ်ၼႆႉ ဢၼ်ၼႆႉ ႁဝ်းမေႃပွႆႇၽႃႈဝၢင်း ဝူၼ်ႉဝၢင်းဝႃႈ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈတူဝ်ၶွင်ၵဝ် ၼၼ်ႉၼႃႇ။ သွင်မႃးၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉၼိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းတႂ်ႈပွင်တၢင်းၼိူဝ် ၵမ်ႈပႃႈယဝ်ႉၵေႃႈ ဢမ်ႇဝူၼ်ႉၸဵၼ်ႇၸႃႇသင် တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မၼ်းသုတ်းသဵင်ႈၶိုၼ်းယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၼင်ႇၶွၼ်တၢႆတၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၼင်ႇၶူၼ်ၼွၼ်းလပ်း တီႈဢၼ်ဝူၼ်ႉၸဵၼ်ႇၸႃႇသင်လႃႈလႃႈၼၼ်ႉၵေႃႈ မိူၼ်ၼင်ႇၶွၼ်တႃဝွတ်ႇ တီႈဢၼ်မၼ်းၽွင်ႉၽွင်ႉပိဝ်ပိဝ် ဢမ်ႇမီးၶွပ်ႇမီးလႅၼ်ၼၼ်ႉၵေႃႈ ပိူဝ်ႈသင် ၵေႃႈပိူဝ်ႈဝႃႈ ၸႂ်ၼႆႉၵေႃႈဝႃႈ ၸႂ်ၶွင်ႁဝ်း မၼ်းပဵၼ်ဢၼတ်ႉတ ၼႆႉ ယႃႇပေဝႃႈတူဝ်တူဝ် ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ပွင်ႇဝႃႈ ပေႃးႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် ယႃႇပေႁၵ်ႉတူဝ် ယႃႇပေၵူဝ်တၢႆ တီႈႁဵတ်းၵၢၼ်လီ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ယႃႇပေထိူင်ႈဢႃႈ လူဝ်ႇႁဵတ်းဝႆးဝႆးဢႃႈ။ ၵၢၼ်တၢင်းလီၼႆႉ မၼ်းမီးမိူဝ်ႈၽုၵ်ႈမိူဝ်ႈႁိုဝ်းဢႃႈ ႁဵတ်းလႆႈမိူဝ်ႈလႂ်ၵေႃႈ ႁဵတ်းမိူဝ်ႈၼၼ်ႉၵမ်းလဵဝ်။ ယႃႇပေပႂ်ႉၶိင်ပႂ်ႉၶၢဝ်းပႂ်ႉယၢမ်း ယႃႇပေပႂ်ႉၵတ်းပွၼ်ႉမႆႈပွၼ်ႉ ၽွၼ်းပွၼ်ႉ ဢမ်ႇလူဝ်ႇပႂ်ႉဢႃႈ။ လူဝ်ႇႁဵတ်းတီႈလဵဝ် ပေႃးမီးၶိင်မီးၶၢဝ်းမီးယၢမ်းၵေႃႈ ဝေႇလႃးမၼ်းတေပဵၼ်ႁိုဝ်မႃး ဢမ်ႇႁူႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ပေႃးႁဝ်းဢမ်ႇၸၢင်ႈယၢင်ႈၸၢင်ႈပႆမႃးလူး ဢမ်ႇၸၢင်ႈႁဵတ်းဢႃႈ။ တေႁဵတ်းသင်မိူၼ်ပိူၼ်ႈၵေႃႈ ဢမ်ႇၸၢင်ႈႁဵတ်းလႆႈဢႃႈ။ ပေႃးမၼ်းတၢႆဝႆႉၵမ်းလဵဝ်ၵေႃႈလီဢႃႈ မၼ်းတၢႆငၢႆႈငၢႆႈလူး ၵူၼ်းႁဝ်းၼႆႉ။ မၼ်းတေလႆႈၶၢမ်ႇဝေႇတၼႃႇ တေလႆႈၶၢမ်ႇ ႁဝ်းႁဵတ်းသင်ဝႆႉၵေႃႈ ႁဝ်းတေလႆႈၶၢမ်ႇဢႃႈ။ ၸၢတ်ႈၼႆႉ ႁဝ်းဢမ်ႇႁဵတ်းၵေႃႈ ၸၢတ်ႈလင်ပူၼ်ႉမႃး ႁဝ်းႁဵတ်းဝႆႉၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈ မၼ်းၵေႃႈၸၢင်ႈလႆႈၶၢမ်ႇၼၼ်ႉၼႃႇ။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈမၢင်ၼႂ်ၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်၊ မၢင်ပွၵ်ႈမၢင်ၼႂ်ၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ၵူၼ်းႁဝ်းၼႆႉ ၵူဝ်ၵူႈၵေႃႉ ၵူဝ်ဢိုပ်း ၵူဝ်ယၢပ်ႇဢႃႈ ၵူဝ်တုၵ်ႉၶဢႃႈ ၵမ်းပႆမိူင်းၼႆႉ ပႆမိူင်းၼၼ်ႉ ႁဵဝ်ႇႁႃမိူင်းၼႆႉမိူင်းၼၼ်ႉ။ ၵူၺ်းၵႃႈ ပႆယူႇတီႈလႂ်ၵေႃႈ သမ်ႉတုၵ်ႉၶၼင်ႇၵဝ်ႇ မၼ်းၵေႃႈဢမ်ႇၸႂ်ႈဝႃႈ တေၵတ်းယဵၼ်လႆႈ တုၵ်ႉၶတီႈလႂ်တီႈၼၼ်ႈၼင်ႇၵဝ်ႇ။ ဢၼ်သုၶတႄႉ မၼ်းမီး ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်းဝႃႈ။ ပေႃးမေႃယူႇၸွမ်းမၼ်းၼႆႉ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းဝႃႈ၊ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းဝႃႈ။ မၼ်းတိတ်းၵၼ်ဝႃႈ မၼ်းယူႇၸွမ်းၵၼ်ၵေႃႈ ပေႃးႁဝ်းမေႃၽိုၵ်းယူႇၵေႃႈ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ဢၼ်ႁဝ်းမႃးႁဵတ်းဢၼတ်ႉတဝိပသ်သၼႃႇၼၼ်ႉၼႆၵေႃႈ ပွင်ႇဝႃႈ မၼ်းမႃးတီႈတူဝ် ဢတ်ႉတ သမ်ႇမႃႇ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶႃၵဝ်ၶိုၼ်ႈ ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း ၵူၼ်ႈၵဝ်ၸဵပ်း ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ။ ဢၼ်ၼႆႉပဵၼ် သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇၼႆႉ မၼ်းႁဵတ်းၵၢၼ်ၸွမ်းၵၼ်တိၵ်းတိၵ်း။ ဢၼ်ႁူဝ်ၵူ ၶႃၵူ မိုဝ်းၵူ တူဝ်ၵူ ဢႅဝ်ၵူ ၸႂ်ၵူ ၸဵပ်းၵူၼႆႉ ပဵၼ်ႁဵတ်ႇၶွင်တုၵ်ႉၶၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်ၸဵပ်းၼႃႇ သႅပ်ႇၼႃႇ မႆႈၼႃႇ ၵႅၼ်ႇၼႃႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း လိူဝ်ဢူၵ်းလိူဝ်ၸႂ် ၼႃႇတေတၢႆဢႃႈ ၸႂ်တေပုတ်းတေၶၢတ်ႇဢႃႈ ၸိူဝ်းၼႆႉ ပဵၼ်ၽွၼ်းၶွင်တုၵ်ႉၶ ႁွင်ႉဝႃႈတုၵ်ႉၶသဵတ်ႈၸႃႇ။ မၵ်ႉၵသဵတ်ႈၸႃႇသမ်ႉပဵၼ်ႁိုဝ်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ဢတ်ႉတသမ်ႇမႃႇ ပဵၼ်ႁူဝ်ၵူ ၶႃၵူ မိုဝ်းၵူ တူဝ်ၵူ ၸႂ်ၵူ ၸဵပ်းၵူ။ ဢၼတ်ႉတသမ်ႉ ဢမ်ႇၸႂ်ႈႁူဝ်ၵူ ဢမ်ႇၸႂ်ႈၶႃၵူ ဢမ်ႇၸႂ်ႈမိုဝ်းၵူ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸဵပ်းၵူ။ မိတ်ႉသႃႇသင်ႇၵပ်ႉပ သမ်ႉမႃးၼိုင်ပၼ် ဢႅပ်ႇၶိုၼ်ႈပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်တႃ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ သမ်ႇမႃႇသင်ႇၵပ်ႉပ သမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်တႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ။ ပေႃးဢမ်ႇထိုင် 2 ၼႃႇရီႇ 2 ၸူဝ်ႈမူင်းၼႆႉ ၵဝ်တိုၼ်းလုၵ်ႉ တီႈတူၺ်းပႆတိၵ်းတိၵ်းဢႃႈ ပဵၼ်ႁိုဝ်ၵေႃႈယဝ်ႉ။ ၵဝ်လႆႈလူႇပၼ် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉလူး ပဵၼ်ႁိုဝ်ၵေႃႈတိူင်းမၼ်းဢႃႈ ဢမ်ႇဢဝ်ၶိုၼ်းတိူဝ်ႉ ဢမ်ႇၸႂ်ႈတီႈလူႇ ယဝ်ႉ ဢမ်ႇၸႂ်ႈ လူႇ 2 ၸူဝ်ႈမူင်းၵူၺ်းလူးၼႆႉ ဝႆႉၸႂ်ၸိူင်ႉၼႆၵေႃႈ ႁဝ်းၵေႃႈတေၽၢၼ်ႇပူၼ်ႉပႆလႆႈၼႃႇၶႃႈ။ ပေႃးၸိူင်ႉၼၼ်ၼႆၵေႃႈ ထမ်ႇမီႇၼႆၵေႃႈ ႁႂ်ႈႁဝ်းပေႃးႁၼ် ထမ်ႇၸႂ်ၼႆႉ ႁႂ်ႈႁဝ်းပေႃးႁူႉ ထမ်ႇမီႇႁၼ် ႁၼ်သင် ႁၼ်တုၵ်ႉၶ ထမ်ႇၸႂ်ႁူႉ သင်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ ထမ်ႇမီႇႁၼ် ႁၼ်သင် ႁၼ်ၸဵပ်း ထမ်ႇၸႂ်ႁူႉ သင်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ ထမ်ႇမီႇႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵူ ဢမ်ႇၸႂ်ႈၶႃၵူ ဢမ်ႇၸႂ်ႈမိုဝ်းၵူ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူ မၼ်းပဵၼ်ဢၼတ်ႉတ။ ထမ်ႇမီႇႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇ မႆႈၵတ်း ဢွၼ်ႇၶႅင် သူႇတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉ ထမ်ႇၸႂ်ႁူႉ ဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇ မႆႈၵတ်း ဢွၼ်ႇၶႅင် သူႇတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်။ ႁၼ်တေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။